မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵေႃလိၵ်ႈလၢႆးလႄႈၾိင်ႈငႄႈတႆးသႅၼ်ဝီ ႁူမ်ႈတင်းၸုမ်းၵူၼ်းၼုမ်ႇတႆး SYO ၸတ်းႁဵတ်းပၢင်ၽိုၵ်းၽွၼ်ႉတၢင်းၵႃႈၾိင်ႈႁိတ်ႈႁွႆးတႆး။ ပၢင်သွၼ်တၢင်းၵႃႈၼႆႉ ၸတ်းႁဵတ်းဝၼ်းထီႉ 1 တေႃႇဝၼ်းထီႉ 5 လိူၼ်မေႇ ၶၢဝ်းတၢင်း 5 ဝၼ်း တီႈဝတ်ႉၵျွင်းသႅင်လႄႈ ဝၢင်းႁေႃၶုၼ်သၢင်ႇတူၼ်ႈႁုင်း ဝဵင်းသႅၼ်ဝီ။ ပၢင်သွၼ်တႄႇၵၢင်ၼႂ် 5 မူင်းၶိုင်ႈ တေႃႇထိုင်ၵၢင်ၶမ်ႈ 9 မူင်း မီးလုၵ်ႈႁဵၼ်းၽူႈသူၼ်ၸႂ်မႃးၶိုၼ်ႈႁဵၼ်းဢဝ် 235 ၵေႃႉ။ ပေႃးဝႃႈၵူၼ်းၼုမ်ႇႁဝ်းမိူဝ်းၼႃႈၼႆႉ ႁဝ်းၶႃႈၶဝ် ၶႂ်ႈပိုတ်ႇပၼ်တၢင်းမၼ်း လွင်ႈႁဵတ်းလွင်ႈသၢင်ႈၶႃႈၼေႃႈ။ ႁႂ်ႈၶဝ်ပေႃးမိူဝ်းၼႃႈ ၽႅဝ်ၵႂႃႇၼႂ်းဢိူင်ႇၼႂ်းပွၵ်ႉၵေႃႈ ႁႂ်ႈၶဝ်ပေႃးလႆႈႁဵတ်းသၢင်ႈလႆႈ ပေႃးၶဝ်မေႃၽိင်ႈယၢမ်ႈလီ တၢင်းၵႃႈၽိင်ႈႁဝ်းၼႆၵေႃႈ ၶဝ်မိူဝ်းလႆႈႁဵတ်း ၼႂ်းပွၵ်ႉၼႂ်းဢိူင်ႇၼႂ်းဝၢၼ်ႈႁဝ်း ဢၼ်ပဵၼ်ၽိင်ႈတၢင်းၵႃႈႁဝ်းၼၼ်ႉၶႃႈၼေႃႈ။ ၼႂ်းပၢင်ၽိုၵ်းၽွၼ်ႉတၢင်းၵႃႈၼႆႉ ၶူးသွၼ်ၸၢႆးၶိူဝ်းလဵဝ် ပူင်သွၼ်ပၼ်လၢႆးၵႃႈၼူၵ်ႉတူဝ်း၊ ၶူးသွၼ်ၸၢႆးၵျေႃႇထေး ပူင်သွၼ်ပၼ်လၢႆးမိုဝ်းတႆး လၢႆးလႅဝ်း လၢႆးတႅၼ်း ၸိူဝ်းၼႆႉ။ တႃႇတေၸတ်းႁဵတ်းပၢင်ၽိုၵ်းၽွၼ်ႉတၢင်းၵႃႈၾိင်ႈႁိတ်ႈႁွႆးတႆးၼႆႉ ၸုမ်းၵူၼ်းၼုမ်ႇတႆး SYO တင်းၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းသႅၼ်ဝီ လႆႈဢုပ်ႇဢူဝ်းၵၼ်ဝႆႉ ၸဵမ်မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ ပီ 2017 ၼႆႉၶႃႈဢေႃႈ။ ပေႃးဝႃႈလုၵ်ႈဢွၼ်ႇႁဝ်းၶဝ် လႆႈႁဵတ်းလႆႈသၢင်ႈ မိူဝ်းၼႃႈ ဢၼ်ၶဝ်မုင်ႈမွင်းဝႆႉၼႆ ယႃႇပေႁႂ်ႈၶဝ်ပႆတၢင်းၽိတ်းၶႃႈ။ ပေႃးဝႃႈဢမ်ႇမီးၵၢၼ် ၶဝ်ယူႇၼႂ်းဝၢၼ်ႈၼႂ်းသူၼ်ႁေ ယူႇသူႇသူႇယူႇၼႆ ဢူဝ်ႈ မၼ်းပႆတၢင်းၽိတ်း မိူၼ်ၸိူင်ႉဝႃႈ ၵႂႃႇတၢင်းယႃႈမဝ်းၵမ်ၼေႃႈ ၸိူဝ်းၼႆႉၼႆၵေႃႈ မၼ်းလိူင်ႇမႃးၼႆ ၶဝ်ယူႇတိတ်းတိတ်းသေ ဢမ်ႇမေႃႁဵတ်းၽိတ်းၼႆ ဢူဝ်ႈ မၼ်းပဵၼ်ၼႃႇ ၸိူင်ႉၼၼ်လႄႈ တေႃႈလဵဝ်ႁဝ်းလႆႈၸူႉၵၼ် တုမ်ၵၼ် လႆႈမႃးႁဵတ်းသၢင်ႈ မႃးၶွၼ်ႈပဵၼ်ႁႅင်းယဝ်ႉၼႆ ၵမ်းၼႆႉ ၶဝ်ၸဝ်ႈၵေႃႈ တေႁၼ်လီလီ လွင်ႈဢၼ်ဝႃႈ တေပႆတၢင်းၽိတ်းၼႆၵေႃႈ မၼ်းတေၸုတ်ႈယွမ်းၵႂႃႇၼႆ ဢၼ်မိူၼ်ၸိူင်ႉဝႃႈ ပွတ်းဢွၼ်ႇတွၼ်ႈၼိုင်ႈ လွင်ႈယႃႈမဝ်းၵမ်ႁိုဝ် လွင်ႈလုတ်ႇလႅၼ်းယႃႈ ၼမ်ႉသူႇရႃႇ ၸိူဝ်းၼႆႉၼႆၵေႃႈ မၼ်းတေၸုတ်ႈယွမ်းၵႂႃႇသေ လွင်ႈႁဝ်းၵေႃႈ တေႁၼ်လီမႃးၼႆ။ ၼႆႉပဵၼ်လွၵ်းၵႃႈၼူၵ်ႉ ဢဝ်ၶၢင်ႇပိုတ်ႇ ၼမ်ႇပၢတ်ႈ 1 ၼႃႇ တဝ်ႉဢႅဝ်ၼႃႇ သၢမ်လွၵ်း။ တႃႇတေလိူၵ်ႈ တဝ်ႉဢႅဝ် သၢမ်လွၵ်း ၼမ်ႇပၢတ်ႈ 1။